ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်း လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇ တင်းသဵင်ႈလႄႈ ၶမ်းဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မႅတ်ႉတႃႇ ၼင်ႇၵႃႈဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႈ ႁႂ်ႈသၢင်ႈလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႇၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သႃႇထု သႃႇထု သႃႇထု။ ၶႂ်ႈပိုင်ႈပိူၼ်ႈ ယႃႇထီႇႁႅင်ႈတူဝ် ၶိူင်ႈလီၵူဝ် ႁႂ်ႈဝႄႈ လွင်ႈယဵၼ်ႇငႄႈ ႁႂ်ႈဢဝ် ၵႂၢမ်းၼၵ်းမဝ် ႁႂ်ႈႁူႉတီႈဝႃႈ သိၼ်ႁႃႈသဵၼ်ႈ ႁႂ်ႈၵမ် ၵႃလမ် ယႃႇႁႂ်ႈပႂ်ႉၸမ် ပုင်ႇႁၵ်ႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီး သီႇဝိၸႆး၊ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီး သီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ် ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွၵ်ႇမိုဝ်းၶိုၼ်ႈတၢင်း ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ပူႇသိၼ်ၼၢႆးသိၼ် ပူႇၶၢဝ်ၼၢႆးၶၢဝ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈတၢင်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်သေလႄႈ သိုပ်ႇသၢၼ်တိုဝ်းၵမ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ၵွပ်ႈပိူဝ်ႈပဵၼ်ဝၼ်းသိၼ်ဝၼ်းၽြႃး ပဵၼ်လိူၼ် 10 မႂ်ႇ 8 ၶမ်ႈၼႆလႄႈ ႁဝ်းၶႃႈ ၸိူဝ်းၸႃႉ ၵိူတ်ႇမႃးပဵၼ်လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉ ၵိူတ်ႇဢွၵ်ႇမႃး ႁူပ်ႉထူပ်းထိုင်ၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တေႇဝတႃႇ သြႃႇသမႃး ပေႃႈမႄႈ ပဵၼ်တီႈၼပ်ႉယမ်ၵူဝ်းၵွႆႇ ၶႅၼ်းတေႃႈႁဝ်းၶႃႈ ၸွႆႈၵၼ်ဝိၼ်ႇဝၢႆႇ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ လွင်ႈသဵတ်ႈၸႃႇတြႃး ၵဵဝ်ႇၸႃးဝႆႈၽြႃးၸွမ်းၵၼ်သေလႄႈ ႁပ်ႉၶၢမ်ႇတုင်း သုင်ႇသွင်ႇ ပိၼ်ႇၸသီႇလ ႁႃႈပႃးၸွမ်းၵၼ် ၵမ်ႇမႃႇႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တုၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင် သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်သေ ဢပႄႇ သီႇပိူင် တပ်ႉသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထု။ ၶၢမ်ႇမိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ယွၼ်းပၢတ်ႇတႃႇ သႃႇထု ဢၼုမေႃးတၼႃႇၸွမ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဝၼ်းသိၼ်ဝၼ်းၽြႃး ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႈ ၵဵဝ်ႇၸႃးပွင်ၵၢၼ်လီ ၵွင်မူးၵုသူဝ်ႇ တႃႇၼပႃႇရမီႇ ႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်း တႄႇဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ၶႅၼ်းတေႃႈႁႂ်ႈၸဵဝ်းလႆႈတဵမ်ထူၼ်ႈ ၸေႇၸုင်ႇ တၢင်းယူႇလီမၢၵ်ႈမီး ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး သီႇလပႃႇရမီႇ ႁႂ်ႈလႆႈယူႇယၢၼ်ၵႆ ၽေးၶဵၼ်ဢၼ်ႇတရႄႇသေလႄႈ ႁႂ်ႈပီႈၼွင်ႉႁဝ်းၶႃႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ တဵမ်ထူၼ်ႈ ၸေႇၸုင်ႇ ၵူႈသမ်ႇၵူႈလွင်ႈ ၽႃႇဝၼႃႇပႃႇရမီႇ တေႁဵတ်းတေဝၢႆႇ တေၵေႃႇတင်ႈပုၵ်ႈတင်ႈလွင်ႈလႂ် သိၵ်ႈၵူႈၸဵၼ်ႇၸႃး သွၼ်ၼပ်ႉတွၵ်ႇ တူၺ်းတၢင်းလႆႈတၢင်းသုမ်းသေလႄႈ ႁဵတ်းႁၢင်ႈသၢင်ႈပွင်ၵႂႃႇ ၵေႃႈႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ ယူႇၵႂႃႇၵိၼ်ၵႂႃႇႁဵတ်းၵႂႃႇ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၼုမေႃးတၼႃႇ သႃႇထု ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၸွမ်းပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၽူႈလူတူၺ်း ၵူႈတီႈၵူႈတၢင်းၼေႃႈ တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်ဝႆႈၽြႃး ၵဵဝ်ႇၸႃး ႁပ်ႉၶၢမ်ႇတုင်းသုင်သွင်ႇ ပိၼ်ႇၸသီႇလႁႃႈပႃးသေလႄႈ ဢဝ် တီႈၸူမ်းသိူဝ်းၼႃႇၵေႃႈ ပႃးၵၼ်ဝႄႈတၢင်းမိူၵ်ႈတၢင်းလိူင် ယိူၼ်ႉၼိူဝ်ႉယိူၼ်ႉပႃၵၼ် ဝၼ်းသိၼ်ဝၼ်းၽြႃးၼင်ႇၼႆ ၵျၢင်ႉၵမ်ၵၼ် မွင်ၵေႃႉၵေႃႈ ၵျၢင်ႉၵမ်ယူႇၼႂ်း ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇ မုသႃႇဝႃႇတႃႇ သုရႃႇမေႇရယ လႄႈ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ၵျၢင်ႉၵမ်ၼပ်ႉယမ်ယူႇၼႂ်း ဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈ ပဵၼ်ပူႇသိၼ်ၼၢႆးသိၼ် ၵႂႃႇၼွၼ်းၵၢၼ်ႇၼွၼ်းၵျွင်းၵေႃႈယဝ်ႉ ႁပ်ႉၶၢမ်ႇတုင်းသုင်းသွင်ႇ ဢဝ်တီႈႁိူၼ်းတီႈယေးသေလႄႈ ယူႇတီႈႁိူၼ်း ယိူၼ်ႉၶဝ်ႈၶမ်ႈ ၵိၼ်ၶဝ်ႈတႃလဵဝ်ၼႄ သွင်တႃ ဢၼုမေႃးတၼႃႇ သႃႇထုၼေႃႈ။ တၢင်းဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇ တီႈလႆႈသၢင်ႈဝႆႉ ၽလႂ်လႃႇ တီႈလႆႈၸၢမ်း ၵေႃႉတူဝ်ႁဝ်းၼၼ်ႉၼႃႇ ၵေႃႉတီႈၵျၢင်ႉ ၵေႃႉတီႈၵမ် ၵေႃႉတီႈၼပ်ႉယမ် ၵေႃႉလႆႈၵူဝ်းၵႂၢႆႇ လႆႈၵျၢင်ႉၵမ်ၼပ်ႉယမ် ႁဵတ်းႁၢင်ႈသၢင်ႈပွင် ၼႂ်းပၢၼ်ၵူၼ်းၼေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ ၵူႈတီႈၵူႈတၢင်းၼေႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းလႅင်ႉယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ်ၼေႃႈ။ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်း ၸွမ်းၵၼ်ၶႃႈ။ ၵေႃႉဢမ်ႇပႆႇလႆႈၸွမ်းတိတ်းတၢမ်းၵေႃႈ ယႃႇပေလိုမ်းၶႃႈၼေႃႈ။ ၸွမ်းတိတ်းတၢမ်းၵၼ်ၼမ်ၼမ် သိုပ်ႇသၢၼ် တိုဝ်းၵမ်သေလႄႈ ၵၢပ်ႈပၢၼ်ႁဝ်း လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ႁႂ်ႈမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းတႆးႁဝ်း ၵႂႃႇဝၼ်းတၢင်းမိူဝ်းၼႃႈ ယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ဢမ်ႇမီးၵၢပ်ႈပၢၼ်ၵဝ်ႇ မၼ်းၵေႃႈဢမ်ႇမီးၵၢပ်ႈပၢၼ်မႂ်ႇလူးၼေႃႈ။ ဢမ်ႇမီးၵၢပ်ႈပၢၼ်မႂ်ႇ ၵေႃႈဢမ်ႇမီးတီႈလီၸႂ်ယႂ်ႇလူး။ တႃႇတီႈတေမီးၵေႃႉမႃးသိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးသေလႄႈ တၢင်းၶုၵ်းၶူၼ်ႉဝူၼ်ႉ ပိင်ႇၺႃႇၺၢၼ်ႇ တီႈဝူၼ်ႉလႆႈႁဵတ်းလႆႈ တႃႇတီႈတေမီးလႆႈ ၵႂႃႇဝၼ်းတၢင်းမိူဝ်းၼႃႈ ႁႂ်ႈပဵၼ်တၢင်းၶိုၼ်ႈယႂ်ႇသေလႄႈ မီးတၢင်းမၼ်ႈၵိုမ်းတဵတ်ႈယဵၼ် ၼႂ်းၸိူဝ်ႉၶိူဝ်းဝၢၼ်ႈမိူင်းတႆးႁဝ်း ၸႃႉၸိူဝ်းၼႆႉၼေႃႈ။ လွင်ႈမုၼ်တူၼ်ႈၸႂ်သေလႄႈ ယွၼ်းသေႃးသူၼ်း ၸၵ်းၸုင်ဢဝ် လုၵ်ႈလၢၼ်ပီႈၼွင်ႉတႆး တႄႇငဝ်ႈမေႃလုမ်းလႃး မၼေႃးၵၢမ်ႇၸႂ်တူဝ်ၸဝ်ႈၵဝ်ႇသေလႄႈ တၢင်းဝူၼ်ႉၵေႃႈႁႂ်ႈလီ တၢင်းႁဵတ်းၵေႃႈႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ ဢၵျၢင်ႉတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၵေႃႈႁႂ်ႈလီ တၢင်းၶီၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီ တီႈၶႂ်ႈမီးၶႂ်ႈပဵၼ် ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼၼ်ႉ ဢမ်ႇလႆႈၵေႃႇဝူတ်ႈၵေႃႇၵၢမ်ႇ ႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႈဝူတ်ႈၶၢမ်ႈၵၢမ်ႇႁင်းၵၼ်သေလႄႈ ဢဝ်တၢင်းမဵတ်ႉတႃႇတြႃး သဵတ်ႈၸႃႇ ပေႃႇမႃးၼႂ်းၸႂ်သေလႄႈ ဢလူဝ်းလူဝ်း ဝၢၼ်ႈတႂ်ႈဝၢၼ်ႈၼိူဝ် ႁိူၼ်းတႂ်ႈႁိူၼ်းၼိူဝ် မိူင်းတႂ်ႈမိူင်းၼိူဝ် ၵႂႃႇၵႂႃႇမႃးမႃးႁႃၵၼ်လႆႈ ဢမ်ႇမီးၽေးၶဵၼ်ဢၼ်ႇတရႃႇယ တေႃႇၶဝ်တေႃႇၵၼ်ၼေႃႈ။ ၶတ်းၸႂ်ၶႃႈ လုၵ်ႈလၢၼ်ပီႈၼွင်ႉတႆးၼေႃႈ။ မိူၼ်ၼင်ႇၵႂၢမ်းပူႇဢွၼ်ႇပႃႈၼၢႆး ၵႂၢမ်းၵူၼ်းထဝ်ႈ ဢလူဝ်း မိူဝ်ႈၼႆႉ ၽၢၵ်ႇတွၼ်ႈထႅင်ႈဢိတ်းၼိုင်ႈၼေႃႈ။ ၽူႈလၵ်ႉၼၼ်ႉ ပိူၼ်ႈယႃႇပေႁႂ်ႈပႂ်ႉတိုၵ်းၶူဝ်းၶႃႈၼေႃႈ။ ၵူၼ်းဢမ်ႇယူဝ်းလူး ၸၢင်ႈထိူမ်ပိူၼ်ႈၶႃႈ ဢမ်ႇသိုဝ်ႈဢမ်ႇယူဝ်းၼႃႇ။ သိုဝ်ႈဢမ်ႇမူတ်း ပိူၼ်ႈႁွင်ႉဝႃႈ ပိူၼ်ႈႁွင်ႉဝႃႈ သိုဝ်ႈၵိၼ်ဢမ်ႇမူတ်း ၵူတ်ႉၵိၼ်ဢမ်ႇႁိုင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဢမ်ႇယူဝ်း ၸၢင်ႈထိူမ်ပိူၼ်ႈၶႃႈ။ ပႃႈၼႃႈပိူၼ်ႈ ယႃႇပေလၢတ်ႈၵႂၢမ်းၶႅဝ်းၶႃႈ။ မႅဝ်းၼၼ်ႉတႄႉ ဢမ်ႇထုၵ်ႇၸႂ်ၼူလႄႈၼႆၶႃႈ။ ပေႃးပဵၼ်ၵႆႇလူး ၵႆႇသမ်ႉဢမ်ႇထုၵ်ႇၸႂ်ႁဵၼ် ၼၼ်ႉလူး။ ပဵၼ်ၵႂၢမ်းပူႇဢွၼ်ႇပႃႈၼၢႆးႁဝ်း ပဵၼ်ၵႂၢမ်းၵူၼ်းထဝ်ႈပၢၼ်ၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉ ၼုမ်ႇႁႂ်ႈၸၢႆးယိင်းႁဝ်းၶႃႈၼေႃႈ။ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႇၵေႃႈယဝ်ႉဢေႃႈ။ လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပူႇၸေႃႇမႃးဝႆႉ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ မိူဝ်ႈၼႆႉ ဢဝ်ၵူႈၵႆႇဝႆႉတီႈၶဵင်ႇၽြႃးၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 22 ဢေႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 10 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ မိူဝ်ႈၼႆႉ ႁဝ်းၶႃႈတေလႆႈၵျိူဝ်းၸႃး မိူဝ်ႈၵႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၸွမ်းၵၼ်ယဝ်ႉ။ ၵူၺ်းၼႃႇ မိူဝ်ႈၼႆႉ တေယွၼ်းၽိတ်ႈမွၵ်ႇလၢတ်ႈ ၸၵ်းၸူဝ်းၸုင်ဢဝ် ပီႈၼွင်ႉႁဝ်းၶႃႈ လႆႈလွတ်ႈလႆႈႁေႃး ထမ်ႇမသၵ်ႉၵျႃႇ ၸွမ်းၵၼ်ၼေႃႈ။ ၼင်ႇႁိုဝ်ဝႃႈၸႃႉ ပီႈၼွင်ႉတႆးႁဝ်း တဵမ်လူၺ်ႈတၢင်းသဵတ်ႈၸႃႇတြႃး တၢင်းၵျိူဝ်းၸႃး ထွင်ႇပိူင်မႃးၺႃးပၼ် မၼေႃးၵၢမ်ႇၸႂ်ပီႈၼွင်ႉတႆး မူတ်းသႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ႁူပ်ႉထူပ်းထိုၵ်ႇၺႃးယဝ်ႉၵေႃႈ ၶိုင်ပွင်ဝူၼ်ႉလီ ႁဵတ်းလီ လၢတ်ႈလီၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ ပေႃးပဵၼ်လိူၼ် 10 ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပွၵ်ႈတေႃႇႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 10 ဢမ်ႇဝႃႈ 10 မႂ်ႇ 10 လွင်ႈ လႄႇၵၼ်ငိူင်ႉဝႄႈ ဝၼ်းပွၵ်ႈ တဝ်ႈႁူးလႄႈ သွၵ်ႈၵျႃႇ ပုတ်းလႄႈ သုၵ်း သုၵ်းလႄႈ ပုတ်းၼေႃႈ။ မိူဝ်ႈၼႆႉ ၶမ်ႈဢမ်ႇပေႉလုၵ်ႈဝၼ်း ၵူၺ်းၼႃႇဝႃႈ ပေႃးဝၼ်းပႅတ်ႈ ၵႂႃႇသိုဝ်ႈတၢင်းလိူၼ်မူၼ်း လိူၼ်မူၼ်းတင်း 12 ႁူၺ်ႇ ပေႉဝၼ်းပႅတ်ႈၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇလိူၼ် 10 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 29 ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉတေပဵၼ်လိူၼ် 10 မူၼ်း ၼႃႈလိူၼ်မူၼ်း ပေႉဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၵေႃႈ တင်းပုၵ်းတင်းလၢႆး ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 29 ပၢႆပေႃး ၶိူဝ်းတႆးႁဝ်း ပိူၼ်ႈႁွင်ႉဝႃႈ လၢဝ်ဝီးတဵင်ႇၶႃႈ။ ပိူၼ်ႈတေမီးပွႆးသွမ်းတေႃႇ လၢဝ်ဝီးတဵင်ႇၵၼ် ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၵွပ်ႈပိူဝ်ႈဝႃႈ လၢဝ်ဝီးတဵင်ႇၵေႃႈ ပွင်ႇဝႃႈ လၢဝ်ယႂ်ႇ တၢင်းႁူၺ်ႈဢွၼ်ႇ ႁူၺ်ႈယႂ်ႇ ႁူၺ်ႈလူင် တေမႃးၸူႉတုမ်ၽွမ်ႉၽဵင်ႇ ၽွမ်ႉႁူမ်ႈၵၼ် ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 29 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၸဵတ်းလုၵ်ႈဝၼ်းၼိုင်ႈဝူင်ႈ ၼႂ်းၼိုင်ႈလုၵ်ႈဝၼ်း ၵေႃႈပဵၼ်ၸိုဝ်ႈလၢဝ်တင်းသဵင်ႈ။ ပေႃးၸိူင်ႉၼင်ႇၼၼ် ဝၼ်းၼၼ်ႉပဵၼ်ၽွင်းယၢမ်းပိူၼ်ႈတေမႃးၸူႉတုမ်ၵၼ်ၼႆလႄႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ၸိူဝ်းၸႃႉၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈတေတိူင်ႇၵၢဝ်ႇထိုင်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈ။ ဢမ်ႇဝႃႈၵူၼ်းထႆး ၵူၼ်းၶႄႇ ၵူၼ်းၵလႃး ပီႈၼွင်ႉၵူၼ်းယိူင်းၵူၼ်းမိူင်း ပီႈၼွင်ႉပလွင်ပဢူဝ်း ပီႈၼွင်ႉယၢင်းလႅင်ယၢင်းလမ် ပိူၼ်ႈၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပိူၼ်ႈတေၼပ်ႉယမ်ၶူဝ်းၵၢႆႇ တိူင်ႇႁႃတၢင်းၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၵေႃႈ ၵၢင်ၼႂ်တဵမ်ၸဝ်ႉ ၼႂ်းဝၼ်းလိူၼ် 10 မူၼ်းၼႃႇ ပိူၼ်ႈတေတၢင်ႇသွမ်းတေႃႇ ပွႆးသွမ်းတေႃႇလူင် ပီႈၼွင်ႉႁဝ်းၶႃႈ။ ၸဝ်ႈတႃႇၼလႆႈထုၵ်ႇ ပဵၼ်မၢၵ်ႇမႆႉၼႄႇ ၶဝ်ႈမုၼ်းၼမ်ႉၼူမ်း ဢေႃႇၸႃႇဢႃႇႁႃႇရ ၶဝ်ႈၽၵ်းၼႄႇ ပိူၼ်ႈၵေႃႈတေလူႇၵၢပ်ႈဢၢပ်ႇဝၼ်းၼၼ်ႉ။ ယဝ်ႉၵေႃႈ ၸိူဝ်းၸႃႉႁူပ်ႉထူပ်းထိုၵ်ႇၺႃးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈ ဝၼ်းလၢဝ်ဝီးတဵင်ႇ ပိူၼ်ႈၵၼ်ၵျႃႉၵၼ်ၶႃႈ တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈၵၼ်။ ၵွပ်ႈပိူဝ်ႈဝႃႈ လိူၼ်လၢဝ်ၵူႈႁူၺ်ႇႁူၺ်ႇ တေမႃးပဵၼ်သၢၵ်ႈသေႇ တၢင်းတႄႇတၢင်းၵေႃႇ တၢင်းပုၵ်းတင်ႈ တၢင်းယွၼ်းသူးတွင်းတိူင်ႇ ၶွင်ႁဝ်း တီႈႁဝ်းတေလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၼႂ်းဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 29 ၼေႃႈ။ ၸိူဝ်းၸႃႉပႆႇမီးၵေႃႈ ၽႂ်ၼေႃႈ လႆႈလိုမ်းမိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ။ ၵွပ်ႈပိူဝ်ႈဝႃႈ ပိူၼ်ႈတေတႆႈၵၼ်တင်းၼမ် ပီႈၼွင်ႉၶႄႇၵေႃႈတင်းၼမ်ၶႃႈ တီႈၵပ်းသိုပ်ႇၶဝ်ႈမႃး ပီႈၼွင်ႉၵူၼ်းထႆး ပီႈၼွင်ႉၵူၼ်းမိူင်းၵူၼ်းယူၼ်းထႅင်ႈၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉတႄႉ ဢမ်ႇပႆႇလီတဵဝ်း ၽႆးၸပ်းတဵၼ်းတႆႈ ပႅၵ်ႇသမ်ႉဝႃႈ ပဵၼ်ဝၼ်းသိၼ်ဝၼ်းၽြႃးၵေႃႈယဝ်ႉ။ ပၢႆပေႃးဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၼွၼ်း ၼၼ်ႉ ဢမ်ႇလီတီႈၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီတီႈၸႃႉဢွၵ်ႇတိုၵ်းဢွၵ်ႇယိုဝ်းၶႃႈ ဢွၵ်ႇတိုၵ်းယိုဝ်း တေလႆႈလူႉသုမ်းဢေႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတီႈၸႃႉသိုဝ်ႉၸၢင်ႉမႃးလဵင်ႉ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတီႈၸႃႉႁဵတ်းႁႅၵ်ႈ ဢမ်ႇမျၢတ်ႈဢမ်ႇမၢၼ် တီႈၸႃႉလူင်းၼႃႈၵၢၼ်မႂ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ။ ဝၼ်းမိူဝ်ႈၼႆႉ ငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လမ် တေၸႃႉႁဵတ်းႁႅၵ်ႈၵေႃႇတင်ႈပုၵ်းတင်ႈ ဝၼ်းဢွၼ်တၢင်းသုတ်း ပၢတ်ႈဢွၼ်တၢင်းသုတ်း ၶိင်ႇဢွၼ်တၢင်းသုတ်း ၼႃႇလီႇဢွၼ်တၢင်းသုတ်း ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ ၸဵမ်ဝၼ်းပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး သိုဝ်ႉပီႈၸေးၵႃႈၶၼ် တၢၼ်ႇၽူဝ်းယႂ်ႇလူင် ၵဵဝ်ႇၸႃႉတေၸႃႉဝၢၼ်ႇၵႃႈသွမ်းၼႃး ၽုၺ်ႇပၢင်လိၵ်ႈပၢင်တြႃး ဢဝ်လုၵ်ႈလၢင်း ၽဵၼ်ႇလိၵ်ႈၽဵၼ်ႇလၢႆး ၸႃႉၸိူဝ်းၼႆႉ ပိူၼ်ႈတေလႆႈၼပ်ႉတွၵ်ႇဝႃႈ ဢူဝ်း တၢၼ်ႇလီႁဵတ်းလိူၼ်ၵိၵ်ႉၼႆၼေႃႈ တၢၼ်ႇလီႁဵတ်းလိူၼ်ၵူပ်ႉၼႆၼေႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ၵေႃႈတေလႆႈတိူင်ႇပၢင်တွင်ႈထၢမ် တေႃႇၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၽူႈပွင်ႇၸႂ် လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ် 10 မႂ်ႇလိူၼ်လၢဝ် ဢၼ်လႂ်မၼ်းၸၢႆးၼေႃႈ ဢၼ်လႂ်မၼ်းသိုဝ်ႈ ဢၼ်လႂ်မၼ်းၵိူင်း ဢၼ်လႂ်မၼ်းၶၢႆႉ ဢၼ်လႂ်မၼ်းၶဝ်ႈ ဢၼ်လႂ်မၼ်းဢွၵ်ႇ ပိူၼ်ႈၵေႃႈတေလႆႈမွၵ်ႇလၢတ်ႈပၼ်ႁဝ်းဝႃႈ ဢူဝ်း ႁဵတ်းလိူၼ်မႂ်ႇၼၼ်ႉလႄႈ ႁဵတ်းလိူၼ်လွင်ႈၼၼ်ႉလႄႈ ၼၼ်ႉၼႃႇ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇ ၶိူဝ်းတႆးႁဝ်းၶႃႈ မီးတင်းၼမ် ပီႈၼွင်ႉႁဝ်းၶႃႈ ပိူၼ်ႈထိုင်လႄႇၵၼ် တွင်ႈထၢမ်တိူင်ႇပၢင်သေလႄႈ ၸွင်ႇၵွႆႈမႃးတေၸႃႉ ၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း တီႈမၼ်းပဵၼ်ဝၼ်းလီဝၼ်းထုၼ်း ပၢႆပေႃး ၶိူဝ်းတႆးႁဝ်း ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းပႅတ်ႈၶွင်လိူၼ်ၼႄႇ ဝၼ်းတီႈမၼ်းပဵၼ်မင်ႇၵလႃႇၼႄႇ တႃႇတီႈတေၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း မိူၼ်ၼင်ႇလိူၼ်လပ်းၼႆႉ ၽုၺ်ႇပၢင်လိၵ်ႈပၢင်တြႃး ၵူၼ်းၵေႃႈဢမ်ႇၵိုၼ်းၼႄႇ။ ၽုၺ်ႇပၢင်လိၵ်ႈ လုၵ်ႈဢွၼ်ႇလုၵ်ႈႁဵၼ်းၵေႃႈ ပိင်ႇၺႃႇထိုင်ၼႃႇ ၵမ်းဢၼ်ၼၼ်ႉမႃး ယႃႉမႃးတဝ်ႇမႃးၵဝ်ႇဢႃႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈထိုင်လႄႇၵၼ် ပေႃးပဵၼ်လိူၼ်လပ်း ၵူၺ်းၼႃႇဝႃႈ ပေႃးပဵၼ်လိူၼ်မူၼ်း ဢလူဝ်းလူဝ်းလူဝ်း တၢင်းႁိုင်ပိူင်သႂ် ပိူၼ်ႈလႄႇၵၼ် ၼပ်ႉယမ်ပုၵ်ႈၸေႃႇၵူႈၵၢႆႇသေလႄႈ သူးတွင်းထိုင် ၺႃးလိူၼ်မူၼ်း ပေႃးၸိူင်ႉၼင်ႇၼၼ် လိူၼ် 10 တေၵႂႃႇမူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ၼေႃႈ။ လႆႈလိုမ်းမိူဝ်ႈၽုၵ်ႈမိူဝ်ႈႁိုဝ်းၵေႃႈ ၼႅတ်ႈၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေလႆႈၽႆးၸပ်းတဵၼ်းတႆႈၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 ဝူင်ႈတေမႃး ဝူင်ႈတၢင်းၼႃႈၼႆႉယဝ်ႉ ပီႈၼွင်ႉႁဝ်းၶႃႈ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵမ်တႅမ်ႈမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၵေႃႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ဢေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းၼေႃႈ ၶိုင်ပွင်ပၼ်ၸေးၸုင်ႇယဝ်ႉၼေႃႈ။ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ဢေႃႈ။ မႄႈလိမ်း မႄႈတႅင် မႄႈတမၢၼ်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ႇယဝ်ႉ ၽႂ်းဢိတ်းၼိုင်ႈၼေႃႈ။ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄး ပေႃးႁဝ်းၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တီႈမႄႈတႅင်ၼေႃႈ။ တေၵႂႃႇၺႃးတၢင်းၽႄတီႈၵျေႃႇလႄး တေမီးၽႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆဢၢင်ႇၶၢင် ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ပီႈၼွင်ႉမႄႈဢၢႆႇ တႃႈတွၼ်း ပီႈၼွင်ႉဝဵင်းႁႅင် ပီႈၼွင်ႉလမ်းပုၼ်း လမ်းပၢင် ပီႈၼွင်ႉမိူင်းတႆး ၼႂ်းၽွင်းယၢမ်းလိူၼ် 10 မႂ်ႇ ဝၼ်းလီ ဝၼ်းမျၢတ်ႈ ဝၼ်းထုတ်ႈ မီးထႅင်ႈလၢႆဝၼ်း ပေႃႈၸေးလေး မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ၊ ဝၼ်းတၼင်းလႃႇ ဝၼ်းၸၼ် တီႈ 25 လိူၼ် 10 မႂ်ႇ ၶိုၼ်ႈ 11 ၶမ်ႈ ပေႉၵူႈၸဵင်ႇၼႃႈမိူင်း ၵိုတ်းထႅင်ႈ 2 ဝၼ်းၵူၺ်းၶႃႈ။ ဝီႈဝၼ်းတီႈ 24 လႄႈ 25၊ 24 ၼၼ်ႉ ပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇဝႃႈ ပဵၼ်ဝၼ်းၽီၵိၼ်ၵူၼ်းၼေႃႈ။ လွင်ႈၵူၼ်းႁႂ်ႈငိူင်ႉဝႄႈၶႃႈ ၵူၺ်းၼႃႇ တေတေႃႇပီႈၸႄႈငိုၼ်းၶမ်းၼႄႇ တေသိုဝ်ႉသတ်းလဵင်ႉၼႄႇ ဢလူဝ်းလူဝ်း ၸႃႉၸိူဝ်းၼႆႉ ၶႅမ်ႉလီၼႃႇ။ တၼင်းလႃႇ ဝၼ်းၸၼ် တီႈ 25 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း 2 ဝၼ်းၼႆႉ တေၸႃႉလူင်းၼႃႈၵၢၼ်မႂ်ႇ ၶၢႆႉတီႈယူႇတီႈၵိၼ် ပေႃးဢမ်ႇလႆႈၵႂႃႇယူႇၸွမ်းၽႂ် ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ၵေႃႈလႆႈယူႇ။ ဝၼ်းၼၼ်ႉ ပဵၼ်ဝၼ်းၽီၵိၼ်ၵူၼ်းၼေႃႈ ပေႃးလႆႈၵႂႃႇယူႇၸွမ်းပေႃႈၸွမ်းမႄႈ ၸွမ်းပီႈၸွမ်းၼွင်ႉၼႄႇ ၸွမ်းပေႃႈလဵင်ႉမႄႈလဵင်ႉၼႄႇ ၵေႃႈငိူင်ႉဝႄႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 24 ႁႂ်ႈၵႂႃႇဝၼ်းတၼင်းလႃႇ ဝၼ်းၸၼ် တီႈ 25 လႆႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵေႃႈ လႆႈ 2 ဝၼ်းၼႆၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 24 တၼင်းလႃႇ ဝၼ်းၸၼ် တီႈ 25 မိူၼ်ၼင်ႇပီႈၼွင်ႉၸႆးပရႃႇၵၢၼ် မိူင်းၽၢင် ဝၼ်းတၼင်းၼူၺ်ႇ ဝၼ်းတိတ်ႉ တေၵႂႃႇပုၵ်ႈၸေႃႇ ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈၶႃႈ။ ၼၼ်ႉၼႃႇ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးတႆႈၵၼ် ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 29 လိူၼ် 10 မူၼ်းၼေႃႈ 10 မူၼ်း လၢဝ်ဝီႇတဵင်ႇ ပီႈၼွင်ႉႁဝ်းၶႃႈ ၵႂႃႇလႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းႁႅင် ပဵင်းလူင် ပီႈၼွင်ႉတၢင်းၵဵင်းလၢဝ် မိူင်းငၢႆး ပီႈၼွင်ႉမိူင်းပၢဝ်ႉၼေႃႈ ပီႈၼွင်ႉတၢင်းမႄႈသူၺ်ၶႃႈ။ ၶႃႈႁဝ်းၵူၼ်းဝၼ်းသွၵ်ႉၵျႃႇ ပိူၼ်ႈလႄႇၵၼ်သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းလႂ် ပေႃႈၸေးလေး။ ပေႃးၵူၼ်းဝၼ်းသွၵ်ႉၵျႃႇ ၼၢမ်ႇၵၢမ်ႇၵဵဝ်ႇၸတႃႇႁဝ်းၶႃႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ၵူၺ်းၼႃႇ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းပဵၼ်ၵူၼ်းဝၢၼ်ႈသွၵ်ႉၵျႃး ဢမ်ႇလီၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ်ၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ တၢင်းႁဵတ်းႁၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇႁဝ်း သီၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉႁဝ်း ၵူၼ်းဝၢၼ်ႈသွၵ်ႉၵျႃး ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈ မူၼ်ႇၼုမ်ႇ လႄႈ သီၵမ် သၢမ်သီၼႆႉၼေႃႈ ၵူၼ်းဝၢၼ်ႈသွၵ်ႉၵျႃး။ ၵူၺ်းၼႃႇ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇႁဝ်း တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ တေလႆႈၸၢမ်ႇၸေႈၸိမ်ႇပီႇၸေႈ ငိုၼ်းၶမ်းၼမ်လိူင်ႇၵႂႃႇၼႃႈ ပိူၼ်ႈလႄႉၵၼ်ၸႂ်ႉသီၼမ်ႉထၢၼ်ႇၼမ်ႉသၵျႃး တၢင်းၵဵဝ်ႇၸႃးလွင်ႈသုၼ်ႇလွင်ႈလၢပ်ႈ ၸူၵ်ႈလၢပ်ႈငိုၼ်းၶမ်း ပီႇၸေႈငိုၼ်းၶမ်း ထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင်း တေႁွမ်ပွင်းပီႇၸေႈငိုၼ်းၶမ်းၼမ်လိူင်ႇလႆႈ ပိူၼ်ႈၵေႃႈလႄႉၵၼ်ၸႂ်ႉသီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ၼင်ႇႁိုဝ်တၢင်းမဵတ်ႉတႃႇတြႃး တၢင်းၵဵဝ်ႇၸႃးယူႇၵိၼ်ၸွမ်းၵၼ် တေဢဝ်တၢင်းမဵတ်ႉတႃႇတြႃးယူႇလူၺ်ႈၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် မီးႁၢင်ႈၽႄပၼ်ၵၼ်ၵိၼ်ၵၼ်ၼုင်ႈ ၸွႆႈထႅမ်ၵမ်ႉထွၵ်ႈတေႃႇၵၼ် ပိူၼ်ႈၵေႃႈလႄႉၵၼ်ၸႂ်ႉ သီၶဵဝ် သီလိူင် လႄႈ သီလမ်။ ဢၼ်ၼႆႉ ၵူၼ်းဝၢၼ်ႈသွၵ်ႉၵျႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းၵဵင်းလၢဝ် တၢင်းထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၼၼ်ႉၼေႃႈ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ၵႂႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆးဢေႃႈ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈဝဵင်းပဵင်းလူင်ၼေႃႈ တီႈဝၢၼ်ႈၼိူဝ်လွႆၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၶႃႈ ပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်း သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ။ ၸေႇတၼႃႇၶွင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ လႄႈ သြႃႇသမႃး တီႈၸဝ်ႈႁဝ်းၶႃႈ မဵတ်ႉတႃႇႁႂ်ႈၶႃႈႁဝ်း လႆႈဢဝ်မႃးပိုၼ်ၽႄႈ မွၵ်ႇလၢတ်ႈပၼ် ပီႈၼွင်ႉဢမျႃးႁဝ်းၶႃႈ လႆႈႁူပ်ႉထူပ်းထိုၵ်ႈ တၢင်းလီတၢင်းပဵၼ် တၢင်းၵတ်းယဵၼ်သိူဝ်းသႃႇ လႆႈပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပုၵ်ႉၸေႃႇၵူဝ်းၵႆႇတႆႇ ၼင်ႇႁိုဝ် ၸိူဝ်းၸႃႉၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း ဢမ်ႇလႆႈၶိုၼ်ႈမႃးယုပ်ႈယွမ်း တူၵ်းယၢပ်ႇတူၵ်းၵိၼ်းလႄႈ ၸိူဝ်းၸႃႉတိုၵ်ႉတူၵ်းယၢပ်ႇတူၵ်းၵိၼ်းယူႇလႄႈ ႁႃတႃႇဢိုပ်းတႃႇ ႁႃတႃႇၵိၼ်တႃႇ ႁႃၵၢင်ၼႂ်ၵိၼ်ၵၢင်ဝၼ်း ႁႃၵၢင်ဝၼ်းၵိၼ်ၵၢင်ၶမ်ႈ ႁႃၵၢင်ၶမ်ႈၵိၼ်ၵၢင်ၼႂ် မိူဝ်ႈလႂ်ၵေႃႈ ဢမ်ႇမီးတၢင်းသႃႇယႃႇသိူဝ်းၸႂ်လႆႈ။ ၼင်ႇႁိုဝ်ၸိူဝ်းၸႃႉ လႆႈႁူပ်ႉထူပ်းထိုၵ်ႈၺႃး လႆႈထွမ်ႇလႆႈယိၼ်း လႆႈလူလႆႈတူၺ်း လႆႈသျႄးပၼ်ၵူႈမိူဝ်ႈၵူႈဝၼ်း လႆႈၼပ်ႉယမ်ၵူဝ်းၵႂႃႇယဝ်ႉ ၼင်ႇႁိုဝ်တေလႆႈလီသေဢွၼ်တွၼ်းသေၵဝ်ႇ မူႇလဝ်ႇၸိူဝ်းၸႃႉႁဝ်း လႆႈၵိူတ်ႇပဵၼ်ၵူၼ်း ၼႂ်းဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ႁႂ်ႈလႆႈတႄႇလႆႈတင်ႈ ၸဵမ်ဢၼ်တီႈၼင်ႈတီႈယူႇတီႈၵိၼ်တီႈၼွၼ်း မီးၵၢင်ႉမီးၵွၼ်း မီးႁိူၼ်းမီးယေး မိူၼ်ၼင်ႇပိူၼ်ႈ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ဢမ်ႇၸႂ်ႈပဵၼ်လွင်ႈၵႃႉလွင်ႈၶၢႆ ဢမ်ႇၸႂ်ႈလွင်ႈလၢၼ်ႇလဵတ်ႈလွင်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပဵင်းလူင် လၵ်းတႅင်ႇ မီးႁႂ်ႈပုၵ်ႉၸေႃႇၵူဝ်းၵႆႇတီႈလဵဝ် တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်သၢမ်ပူးဢေႃႈ။ ပေႃးၼႂ်းဝဵင်းႁႅင်ၶႃႈ ၵႂႃႇတီႈသႅင်ႇႁိူၼ်းၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈၼၼ်ႈတီႈလဵဝ်ၼေႃႈ ၼႂ်းဝဵင်းႁႅင် ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပေႃႈၸေးလေး တေလႆႈႁဵတ်းၸိူင်ႉၼင်ႇႁိုဝ်ၶႃႈ လႆႈဢေႃႈ ၵမ်းတေမႃးသပ်းလႅင်းၼႄပၼ်ထႅင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈ ၸိူဝ်းၸႃႉပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၽူႈၸွမ်းထွမ်ႇၸွမ်းယိၼ်း ၸွမ်းတိတ်းတၢမ်းၵၼ် ၸွႆႈၵၼ်ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈသဵတ်ႈၸႃႇတြႃး ထမ်ႇမသၵ်ႉၵျႃႇတြႃးတႆးႁဝ်းၶႃႈ ၸွႆႈၵၼ်လွတ်ႈ ၸွႆႈၵၼ်ႁေႃး တႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၼေႃႈ။ ၼင်ႇႁိုဝ်ဝႃႈၸႃႉ တၢင်းဝူၼ်ႉမၼေႃးၵၢမ်ႇၵေႃႈယဝ်ႉ ဝၸီႇၵၢမ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ပီႈၼွင်ႉတႆး တေမူတ်းတေသႂ် တေၸႅတ်ႈတေၸၢင်ႇ တၢင်းလႅင်းပၢင်ႇထွင်ႇပိူင်ၺႃးယဝ်ႉၼႆၵေႃႈ ပၢၼ်ပဵၼ်ၵူၼ်း လႆႈယူႇယၢၼ်ၵႆ လေႃးၽ တေႃးသ မေႃးႁ ၸွမ်းၵၼ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ လေႃးၽ တေႃးသ မေႃးႁ ယၢၼ်ၵႆ လွင်ႈမိူဝ်ႈတင်းသဵင်ႈ ၽဵဝ်ႈၵဵင်ႇဢီႈသႂ် ယႃႇၼႄသဵၼ်ႈတၢင်း ၶုၼ်ၼၢင်းတၵ်းပႆ ဢရႁ ၼႃႇမ ၸိုဝ်ႈမီးၼႆ ၺေႇယထမ်ႇတြႃး ႁႃႈပႃးတင်းလူင် ၽူႈသဵင်ႈဢဝ်ၵူၺ်း ၸဝ်ႈတူၺ်းႁၼ်ၵေႃႈ မၢၼ်ႇၵၢၼ်ၸိူဝ်းယဝ်ႉ ၼႂ်းၸဝ်ႈသုင်သူင် ၺၢတ်ႈပုတ်ႉထ ၼႃႇမ ၸိုဝ်ႈႁူင် ဝိၵ်ႉၸႃႇသၢမ်ယိူင်ႈ ပႅတ်ႇယိူင်ႈတဵမ်လီ ၸရၼမဵဝ်း ၸဝ်ႈၵျူဝ်းဝၼ်းပီ ဢမ်ႇယုပ်ႈဢမ်ႇယွင်ႈ ၸိုၼ်ႈၵႂၢင်ႈၶၢဝ်သီ လီဢၢမ်းၵျႃႉ ၸိူဝ်းၸႃႉၼၢတ်ႈၵူၼ်းၽီ ၵႂၢမ်းလီၵႂၢမ်းမျၢတ်ႈ မေႃလၢတ်ႈသုတ်းသၢၼ် ၼင်ႇႁိုဝ်ၽီၵူၼ်း မူၼ်ႈလူၼ်ႉၸႂ်ၵၢၼ် ပူၼ်ႉဝူတ်ႉတုၵ်ႉၶ လၢတ်ႈပျႃးႁေႃးပၼ် သုၵတ ၼႃႇမ ၸိုဝ်ႈမီးၼၼ်ႉ လေႃးၵသၢမ်ယၢၼ်ႇ ႁူႉထၢၼ်ႇၸေႇတီႇ 31 ၶူင်း ၶိုၼ်ႈလူင်းလီၶီ တုၵ်ႉၶဢမ်ႇၵၢင်ႉ ပေႃးယၢင်ႈပႆၼီ ၸႃႉၸိူဝ်းၼႆႉ ႁူႉဝႆႉယဝ်ႉလီလီ ၸႃႉပႆယဵၼ်ငႄႈ ၸဝ်ႈၵႄႇႁေႃးပၼ် ၽီသၢင်သတ်းၵူၼ်း မိူၵ်ႈလူၼ်ႉၼႃႇတၼ်း ၼင်ႇႁိုဝ်တေလၢတ်ႈ ၵႆၸၢတ်ႈၼႄတၼ်း ၵေႃႈတေၶႄႇႁႃတႄႉႁိုဝ်တၵ်းႁၼ် ၸႃႉယဵၼ်ငႄႈယဝ်ႉ ၼႃႈၸဝ်ႈႁေႃးၼႄ ၼိပ်ႉပၢၼ်ႇတြႃး ၸဝ်ႈပျႃးၶွႆၽေ ႁႂ်ႈၵေႃႈထဵဝ်ႁွတ်ႈ ႁႂ်ႈလွတ်ႈၵၢင်ႁေ ၼိပ်ႉပၢၼ်ႇၼႃႇ ၸဝ်ႈပျႃးသဵၼ်ႈတၢင်းၽေ သႅတ်ႉသတြႃး သီႇပႃႇႁူႉႁၼ် သမ်ႉႁႂ်ႈပိူၼ်ႈႁူႉ ႁူပ်ႉၸူးႁေႃးပၼ် လွင်ႈလႂ်လီၵျႃႉ လၢတ်ႈပျႃးပၼ်ၵၢၼ် ႁွင်ႉပုတ်ႉထ ၼႃႇမ ၸိုဝ်ႈမီးၼၼ်ႉ ပုင်ႇတေႃႇႁူၵ်းယိူင်ႈ ၸုမ်ႈၶိူင်ႈတဵမ်လီ ဢိထိတၶေႃး ႁိုဝ်တူဝ်လိူဝ်ၽီ ပုင်ႇဢွၵ်ႇႁူၵ်းတၢင်း သၢင်ႈဝၢင်းသႂ်သီ ဢၵႃႇဝႃႇ တွၼ်ႈၵျႃႉသေၵူၼ်းၽီ ပုင်ႇသဝ်းၵဝ်ႈပႃး မီးမႃးၼမ်ၼႃႇ ႁဝ်းၶႃႈတင်းသဵင်ႈ မွင်းၵိူဝ်ပုင်ႇၺႃႇ ၸဝ်ႈမျၢတ်ႈတြႃး ၽုင်ဢထေႇသႃႇ မျၢတ်ႈပုတ်ႉထေႃး ၼမေႃး ဝၼ်ႇတၼႃႇ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း မဝ်ႇၵႃႇၵဵဝ်ႇၸႃး ဢၼုမေႃးတၼႃႇ သႃႇထု ၸွမ်းၼုမ်ႇႁၢႆးၸၢႆးယိင်းႁဝ်းၶႃႈ ၸိူဝ်းၸႃႉလႆႈဝႆႈၽြႃး ႁပ်ႉၶၢမ်ႇတုင်းသုင်သွင်ႇ ပိၼ်ႇၸသီႇလႁႃႈပႃး ၵဵဝ်ႇၸႃးလႆႈလွတ်ႈထမ်ႇမသၵ်ႉၵျႃႇ ႁေႃးထမ်ႇမသၵ်ႉၵျႃႇၸွမ်းၵၼ်သေလႄႈ ၵႃႇယႃႇႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ သဵတ်ႈၸႃႇတြႃး ပေႃႇမႃးၼႂ်း မၼေႃးၵၢမ်ႇ မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆးသေလႄႈ တၢင်းဝူၼ်ႉႁႂ်ႈလီၶႃႈ၊ တၢင်းႁဵတ်းၵေႃႈႁႂ်ႈလီ၊ တၢင်းလၢတ်ႈၵေႃႈႁႂ်ႈလီၶႃႈ၊ တၢင်းၶီၵေႃႈႁႂ်ႈယၢၼ်၊ တၢင်းၽၢၼ်ၵေႃႈႁႂ်ႈၽၢတ်ႇၼေႃႈ။ ၼမ်ႉယၢတ်ႇၽွၼ်းလီၵေႃႈ ႁႂ်ႈလႆႈၸဵဝ်းၶွႆႈၸွႆႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီး တဵမ်ထူၼ်ႈၸေးၸုင်ႇ ၸေးမၢၼ်ႇ လွင်ႈၵိၼ်လွင်ႈလူင်းလွင်ႈဝႆ လွင်ႈၵႂႃႇလွင်ႈပႆ ငိုၼ်းၶမ်းပေႇၸေး ၼမ်လိူင်ႇၵၼ် ၵူႈၸဝ်ႈၵူႈပႃး ၸၢတ်ႈပၢၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ တႃႇဝုၼ်ႇပုၼ်ႈၽွၼ်း ႁဵတ်းမႃးႁႃလႆႈၵေႃႈ ယႃႇပေလိုမ်းၶႃႈၼေႃႈ။ ႁႂ်ႈႁဝ်းၶႃႈ ႁူႉၸၵ်းၽႄပုၼ်ႈဝႆႉပၼ် တႃႇႁဝ်းယူႇၵႂႃႇၵိၼ်ၵႂႃႇ တႃႇၶိုင်ပွင်ဝႆႉပၼ် လုၵ်ႈလၢင်းလုၵ်ႈလၢၼ် ၵေႃႇတင်ႈပုၵ်းတင်ႈဝႆႉပၼ် ပေႃႈပၼ်မႄႈပၼ်ပီႈပၼ်ၼွင်ႉ ပၼ်လုၵ်ႈလၢင်းလုၵ်ႈလၢၼ် ၶိူဝ်းတႆးသေလႄႈ တီႈဢယေးယႂ်ႇထႅင်ႈလွင်ႈၼိုင်ႈၼၼ်ႉၵေႃႈ လွင်ႈၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၼေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆးသေလႄႈ ဢဝ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႈ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ သျႄးပၼ်ၼမ်ၼမ် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈယဝ်ႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈၶၸၢၼ် ပူင်ႇၼမ်ႉမႆႈ ပီႈၼွင်ႉဝဵင်းပႃႇပဝ်ႇၼေႃႈ ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃႇ တီႈပိူၼ်ႈမႄးလူတ်ႉမႄးၵႃးၶႃႈ။ ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉတၢင်းမႄႈသူၺ်ဢေႃႈ။ ၵႂႃႇပူႇၸေႃႇလႆႈတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆးၶႃႈၼေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ၊ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႇၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢိူင်ႇဝဵင်းၶျႆး ႁႂ်ႈၵႂႃႇတီႈဝၢၼ်ႈလၢႆးတႃႈလေႃႉ၊ ဝၢၼ်ႈလၢႆးတႃႈလေႃႉၼၼ်ႉ ယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းပွၵ်ႉမူႇတီႈ 18 ဝၢၼ်ႈလၢႆးတႃႈလေႃႉယဝ်ႉ ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇ 5 တၢင်းၽႄသီႇ တၢင်းလဵၼ်ႇ 5 တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်း ၼႂ်းဝၼ်းလိူၼ် 10 မူၼ်းၶႃႈ ပိူၼ်ႈတေမီးပွႆးလွင်းၶဝ်ႈသွမ်းသၢၼ်ပႃးၼေႃႈ ၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈသြႃႇ ပိူၼ်ႈတေတုင်းသွမ်းပဵၼ်ၶဝ်ႈသွမ်းသၢၼ်ၶႃႈ ပဵၼ်ၵျႃႇသၢၼ် ၶဝ်ႈသွႆး ဢေႃႇတေႃႇ ၶဝ်ႈသၢၼ် ၶဝ်ႈမုၼ်းၸႃႉၸိူဝ်းၼႆႉၼေႃႈ ႁၢင်ႈႁႅၼ်းၵႂႃႇသေလႄႈ ဢွၼ်တၢင်းတီႈႁဝ်းႁၢင်ႈႁႅၼ်းဝႆႉဝၼ်းၽိတ်ႉၼၼ်ႉၼေႃႈ ၵျႃႇသပတေး ဝၼ်းၽတ်းထီႉ 28 ၼၼ်ႉ ႁၢင်ႈႁႅၼ်းဝႆႉယဝ်ႉၼႆၵေႃႈ သူးတွင်းတိူင်ႇတေႃႇၼႃႈၶဵင်ႇၽြႃးသေလႄႈ ၵၢင်ၼႂ်မိူင်းလႅင်းမႃး လႆႈၵႂႃႇလွင်းသွမ်းတီႈၵၢၼ်တီႈၵျွင်း ႁဝ်းႁဵတ်းသၢင်ႈပွင် ၽႂ်လႂ်ပဵၼ်ၸဝ်ႈတႃႇၼ ၶႃႈႁဝ်းၸိုဝ်ႈပေႃႈထဝ်ႈၼၼ်ႉ မႄႈထဝ်ႈၼႆႉ ၸၢႆးၼၼ်ႉ ယိင်းၼၼ်ႉ လုၵ်ႈလၢင်းလုၵ်ႈလၢၼ် ၶႃႈႁဝ်းၸိုဝ်ႈၼၼ်ႉၸိုဝ်ႈၼႆႉ လႆႈလွင်းသွမ်းတေႃႇၶွႆးပွႆးၶဝ်ႈသွမ်းသၢၼ် လၢဝ်ဝိတဵင်ႇ ဢမျၢတ်ႈၼမ်ႉတွၼ်း ႁႂ်ႈလႆႈၼမ်မိူၼ်ၼင်ႇၶဝ်ႈသၢၼ်တီႈႁဝ်းၶႃႈလႆႈလူႇၵပ်းဢၢပ်ႈ လႆႈသႂ်ႇၼႂ်းသပိတ်ႈၶွင်သြႃႇသမႃး သြႃႇတေႃႇၸဝ်ႈ ၸဝ်ႈႁဝ်းႁပ်ႉၶၢမ်ႇတုင်းဢဝ်ယဝ်ႉ ၸဝ်ႈႁဝ်းမႃး လိူၵ်ႈယွႆႈသေလႄႈ ဢဝ်ၵႂႃႇၸႃႇၵပၼ် ၵူၼ်းယၢပ်ႇၵူၼ်းၽၢၼ် ၵူၼ်းတုၵ်ႉယၢပ်ႇတူၵ်းၵိၼ်း ၵူၼ်းတီႈၺႃးႁူပ်ႉထူပ်းၽေးၶဵၼ်ဢၼ်ႇတရႄႇ။ ဢူဝ်းလူဝ်းလူဝ်း ၵုသူဝ်ႇႁဝ်းၵေႃႈလႆႈထႅင်ႈလၢႆတူပ်းၼေႃႈ ပီႈၼွင်ႉႁဝ်းၶႃႈ ယႃႇပေလိုမ်းၶႃႈၼေႃႈ။ ပွႆးလွင်းၶဝ်ႈသွမ်းသၢၼ်ၵေႃႈ တေမီးဝၼ်းလိူၼ် 10 မူၼ်းၶႃႈ သွၵ်ႉၵျႃႇဝၼ်းသုၵ်းထီႉ 29 ၵွႆးၼႃႇဝႃႈ ၸိူဝ်းၸႃႉမီးတၢင်းသတ်ႉထႃး ၸေႇတၼႃႇၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းဢၢင်းၽိူၵ်ႇဢၢင်းၶၢဝ် ယႃႇပေလႆႈၵၢတ်ႇလႆႈၵျႃႇၶႃႈ ဝၼ်းၼၼ်ႉၼေႃႈ။ လုၵ်ႈလၢင်းႁဝ်း တိုဝ်ႉတၼ်းဝႃႈယၢၵ်ႈဝႃႈယၢပ်ႇၼႄႇ ႁဝ်းတိုၵ်ႉပဵၼ်မႄႈမၼ်း တိုၵ်ႉပဵၼ်လုၵ်ႈလဵၵ်ႉလုၵ်ႈလႅင် မီးလုၵ်ႈလဵၵ်ႉလုၵ်ႈလႅင်ယူႇၼႄႇ ၸႃႉၸိူဝ်းၼႆႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ႁဝ်း တေပဵၼ်ၵူၼ်းၶႅၼ်ႇလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ မၢၵ်ႇဢွၵ်းဢေႃလႅတ်းသႅဝ်းၵႂႃႇၼႃႈ ႁဝ်းပဵၼ်ၽူႈယႂ်ႇၵူၼ်းလူင်ၼႆႉ လူဝ်ႇမွၵ်ႇၶိုင်ပွင်ပၼ်ၶႃႈ။ တႆးတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇပၼ်သေလႄႈ တၢင်းလၵ်းလႅမ်ပိင်ႇၺႃႇၺၢၼ်ႇ ၶဝ်မီးပိင်ႇၺႃႇၺၢၼ်ႇ လၵ်းလႅမ်လႅတ်းသႅဝ်းယဝ်ႉ မေႃဢဝ်မႃးၸႂ်ႉၼႂ်းတၢင်းတီႈလီ ဢမ်ႇလႆႈဢဝ်ပိင်ႇၺႃႇၺၢၼ်ႇ ၵႂႃႇပၼ်တၢင်းၶီတေႃႇၽႂ်လႂ် ၸႃႉၸိူဝ်းၼႆႉ ၶႅမ်ႉၼႃႇၼေႃႈ။ မႄႈမၢၼ်းၵေႃႈ တေၵိူတ်ႇလုၵ်ႈငၢႆႈလူး ပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇယဝ်ႉ။ ပၢႆပေႃးၸိူဝ်းၸႃႉႁဵတ်းတၢင်းမၢၵ်ႈမီးၸီးပွႆးယေးၼႆႉ ၸႃႉၸိူဝ်းၼႆႉ ဢလူဝ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႇၶႃႈ လိူၼ်မူၼ်းလိူၼ်လပ်း ပိူၼ်ႈတႆႈတႃႇသေႇၼေႃႈ။ ယဝ်ႉၵေႃႈ ၸိူဝ်းၸႃႉ မီးယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တိုၵ်ႉတူၵ်းယၢပ်ႇတူၵ်းၵိၼ်းဝႃႈ ယူႇယၢၼ်ၵႆဝႃႈ ယူႇတူၵ်းထွင်ႇတူၵ်းၶွင် ယၢမ်းမၢပ်ႇယၢမ်းမႂ်ဝႃႈ မီးလွင်ႈတီႈၶိုၼ်ႈႁိူၼ်းပူႇၵႄႇပူႇၵၢင်ႉယူႇ ၸႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ ပိူၼ်ႈတေမႃးၸၵ်းၸၼ်ဢဝ်ႁဝ်းၵႂႃႇ ၵႂႃႇႁပ်ႉဢဝ်လူၺ်ႈလွင်ႈတၢင်းၽိတ်း ၼႂ်းၵမ်ႇၽႃႇလေႃးၵ ၵၢမ်ႇမၢပ်ႇၵၢမ်ႇမႂ်ဢဝ်လူး ၸႃႉၸိူဝ်းၼႆႉလူး ၵွပ်ႈပိူဝ်ႈၼၢမ်ႇၵၢမ်ႇၵဵဝ်ႇၸတႃႇႁဝ်း မၼ်းႁိုဝ်ႁိုင်ပိုင်ႈသႂ်ႇၶႃႈ။ ပေႃးၸိူင်ႉၼင်ႇၼၼ် လိူၼ်မူၼ်းၶိူဝ်းတႆးႁဝ်း ၸိူဝ်းၸႃႉပိူၼ်ႈၶိုၼ်ႈယႂ်ႇမၢၵ်ႈမီးမၼ်ႈၵိုမ်းၼၼ်ႉ ပိူၼ်ႈလႄႉၵၼ်ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ယူႇတႃႇသေႇ မွင်ၵေႃႉၵဵဝ်ႇဢမ်ႇလီ ၵဵဝ်ႇဢိူၼ်ၵဵဝ်ႇပိူဝ်ႉ ပိူၼ်ႈၵေႃႈလွႆးၵဵဝ်ႇဢိူၼ်ၵဵဝ်ႇပိူဝ်ႉပႅတ်ႈ ၼႂ်းဝၼ်းလိူၼ်လပ်း မွင်ၵေႃႉၼၢမ်ႇၵၢမ်ႇၵဵဝ်ႇၸတႃႇ ဢမ်ႇႁိုဝ်ႁိုင်ပိုင်ႈသႂ် ႁဵတ်းၶိုပ်ႈ ၽိူဝ်ႇၽိူဝ်ႇတေ ႁဵတ်းပဵၼ်သွၵ်ႇ ၽိူဝ်ႇၽိူဝ်ႇတေလႆႈၶိုၼ်ႈပဵၼ် 1 ၶိုပ်ႈ၊ ႁဵတ်း 1 ၶိုပ်ႈ ၽိူဝ်ႇၽိူဝ်ႇတေလႆႈၶိုၼ်ႈပဵၼ် 1 သွၵ်ႇ၊ ႁဵတ်းဝႃး ၽိူဝ်ႇၽိူဝ်ႇတေလႆႈပဵၼ် 1 သွၵ်ႇ ဢမ်ႇတေႃႇတေႃႇ။ ၵွႆးၼႃႇဝႃႈ ၽူႈမီးၼၢမ်ႇၵၢမ်ႇၵဵဝ်ႇၸတႃႇဝူတ်ႈၵၢမ်ႇ တီႈမၼ်းႁိုဝ်ႁိုင်ပိုင်ႈသႂ် ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ၊ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး၊ ပိူၼ်ႈၵဵဝ်ႇၸႃးလွင်ႈလႂ် ပိူၼ်ႈၸဵဝ်းလႆႈဢွင်ႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၼၢမ်ႇၵၢမ်ႇၵဵဝ်ႇၸတႃႇပိူၼ်ႈ မၼ်းႁိုဝ်ႁိုင်ပိုင်ႈသႂ်လူး။ ပိူၼ်ႈလႆႈၼပ်ႉယမ်ၵူဝ်းၵႂၢႆႇ မီးသြႃႇသမႃးတီႈလီလီ ၸီႉၼႄပၼ်သဵၼ်ႈတၢင်းသေလႄႈ မဵတ်ႉတႃႇမင်ႇၵလႃႇ မျႃႉထွၵ်ႈမျွၵ်ႈပၼ် ပိူၼ်ႈထိုင်လႄႉၵၼ်ၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ ထွင်ႇပိူင်ပၼ်ၼၢမ်ႇၵၢမ်ႇၵဵဝ်ႇၸတႃႇ ပိူၼ်ႈႁွင်ႉဝႃႈ သိုပ်ႇပၼ်ၼၢမ်ႇၵၢမ်ႇၵဵဝ်ႇၸတႃႇ ၵၢမ်ႇၸတႃႇႁဝ်းတေႁိုဝ်ႁိုင်ပိုင်ႈသႂ်ၵႂႃႇၼႃႈ။ မွင်ၵေႃႉပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႂၢႆႇ ႁပ်ႉသုၼ်ႇႁပ်ႉလၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ် မိူဝ်ႈပႆႇလႆႈတႆႈ မီးၸူၵ်ႈမီးလၢပ်ႈႁေပွၵ်ႈ ၼၼ်ႉလူး။ မွင်ၵေႃႉၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈ ႁူမ်ၸူမ်းႁပ်ႉတွၼ်ႈ ပီႈၸေးၶဝ်ႁိူၼ်းၶဝ်ယေး တႃႇတေႁွမ်သိမ်းငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉလႆႈ။ ပိူၼ်ႈၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂၢႆး ပေႃးၸိူင်ႉၼင်ႇၼၼ် လိူၼ်မူၼ်း ယႃႇပေလႆႈၵၢတ်ႇလႆႈၵျႃႉ။ မၢင်ၵေႃႉၵေႃႈ ပဵၼ်ယေႃးၵႃႇ ဝူတ်ႈၵၢမ်ႇ ၼႃၼႃၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈ လႄႉၵၼ် ၵူဝ်းၵႂၢႆး တႆႈပႅတ်ႈၵၼ် ၼႂ်းလိူၼ်လပ်းလူး။ ပိူၼ်ႈမီးမုၼ်း မီးယေႃးၵႃႇ ယေႃးၵႃႇ ဝူတ်ႈၵၢမ်ႇ တီႈယၢမ်းၽိတ်း ယၢမ်းပိူင်ႈ ယၢမ်းႁိူင်း ယၢမ်းၵိူင်း ယၢမ်းမိူၵ်ႈ ယၢမ်းလိူင်ႇမႃး လၢႆပၢၼ်ၵူၼ်း မၼ်းႁဵတ်းႁႂ်ႈမႃး ႁႄႉၵင်ႈသၢၼ် ၶတ်းတၢင်းၶိုၼ်ႈယႂ်ႇ ယူႇလီမၢၵ်ႈမီးႁဝ်း။ ႁဝ်းၵေႃႈ ယွၼ်းတၢင်းမဵတ်ႉတႃႇ တေႃႇဝူတ်ႈၵၢမ်ႇၵဝ်ႇႁဝ်းသေလႄႈ ပၢၼ်ၵူၼ်းၼင်ႇႁိုဝ် ႁဝ်းၶႃႈတေဢမ်ႇလႆႈ တုၵ်ႉၶၶၢၼ်ၸႂ်ယၢပ်ႇၵိၼ်း။ ပိူၼ်ႈၵေႃႈ ထိုင်လႄႉၵၼ် ပုၵ်ႈၸေႃႇၵူဝ်းၵႂၢႆး တႆႈတႃႇသေႇ။ မၢင်ၵေႃႉၵေႃႈ လႄႉၵၼ် ပုၵ်ႈၸေႃႇၵူဝ်းၵႂၢႆး တႆႈၵႅတ်ႇၶႄ ႁႄႉၵင်ႈပၼ် ၽေးၶဵၼ်ၼၼ်ႉတြီႇ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႇတၢင်ႇ ၽေးပိူၼ်ႈၸၢင်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၸႃႉၸိူဝ်းၼႆႉ ပိူၼ်ႈၵေႃႈ လႄႉၵၼ်ၵႅတ်ႇၶႄဝႆႉယူႇတႃႇသေႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ ႁဵတ်းတၢင်းမၢၵ်ႈမီးၸီးပွႆးယေး ယူႇၼႂ်းၵမ်ႇၽႃႇလေႃးၵ ၼႂ်းဝတ်ႉတသင်ႇသရႃႇ ၼႂ်းၸၵ်ႉၵဝလႄႇ ၼႂ်းပၢၼ်ၵူၼ်းဢၼ်ဝႃႈၼၼ်ႉ ဢမ်ႇဝႃႈႁဝ်းယူႇၸွမ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တၢင်းမဵတ်ႉတႃႇတြႃး တေလႆႈမီးလူၺ်ႈတေႃႇၵၼ် ၼပ်ႉယမ်တေႃႇၵၼ် ဢမ်ႇမၢပ်ႇဢမ်ႇမႂ်ႇ ဢမ်ႇယႃႉဢမ်ႇတဝ်ႈၵဝ်းတေႃႇၵၼ်။ ပိူၼ်ႈၵေႃႈ ပုၵ်ႈၸေႃႇတိူင်ႇဢဝ် ၵုင်ႇၵုၼ်းမုၼ်ငဝ်း လွင်ႈမဵတ်ႉတႃႇလႄႈ မႁႃႇမဵတ်ႉတႃႇယႂ်ႇလူင်။ ႁဝ်းၵႃႉၶၢႆၶူဝ်းၵုၼ်ႇ ပိူၼ်ႈၵေႃႈ ၸူမ်းၸူမ်းသိူဝ်းသိူဝ်း သိုဝ်ႉၶူဝ်းၵုၼ်ႇႁဝ်း ႁဝ်းၽုၵ်ႇႁဝ်းသွမ်ႈ ၶူဝ်းၽုၵ်ႇၶူဝ်းသွမ်ႈႁဝ်းၵေႃႈ ပဵၼ်ဢၼ်ၸူမ်းသိူဝ်း တႃႇတီႈတေ တေႃႇၵႂႃႇၶၢႆတၢင်ႇဝၢၼ်ႈတၢင်ႇမိူင်းလႆႈ။ ၼၼ်ႉၵေႃႈ ပိူဝ်ႈဝႃႈ တိူင်ႇဢဝ်ၵုင်ႇၵုၼ်းမုၼ်ငဝ်း တၢင်းမဵတ်ႉတႃႇလႄႈ မႁႃႇမဵတ်ႉတႃႇယႂ်ႇလူင်။ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈ တေလႆႈမဵတ်ႉတႃႇဢီးလူတေႃႇႁဝ်း။ မွင်းၸဝ်ႈမွင်းပႃး မွင်းၵေႃႉမွင်းၵူၼ်းၵေႃႈ လႄႉၵၼ်ပုၵ်ႈၸေႃႇၵူဝ်းၵႂၢႆးတႆႈ သူးတွင်းတိူင်ႇဢဝ်ၵုင်ႇၵုၼ်းမုၼ်ငဝ်း ႁႂ်ႈလႆႈတိုၵ်းသူၼ်းၸႂ် ပၼ်ၵေႃႉတီႈလႆႈတႅမ်ႈၼႃႇမၸိုဝ်ႈသဵင်သေလႄႈ ၽႂ်ၸပ်းတဵၼ်းတႆႈ ႁႂ်ႈမီးတၢင်းႁတ်းႁၢၼ်လူး ဢမ်ႇယူႇပႅတ်ႈလၢႆၵႂႃႇ ပဵၼ်ဝူင်ႈပဵၼ်ဝၼ်း ၼၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၶီႈယၢၼ်ႈၶီႈၵူဝ်ၼႆႉ ဢမ်ႇမီးတၢင်းႁတ်းႁၢၼ်ၼႆႉ ပိင်ႇၺႃႇထိုင်ၼႆႉ လိူၼ်မူၼ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂၢႆး တီႈလဵဝ် တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ပီႈၼွင်ႉသၢမ်ၸဵင်ႇၶမ်း ဝဵင်းၵဵင်းသႅၼ်ဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉတၢင်းမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႂၢႆးလႆႈတီႈလဵဝ်ၼေႃႈ။ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႄႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃဢေႃႈ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းၼိူဝ်လွႆ ၸူမ်းၸွမ်းယႂ်ႇယႂ်ႇၼမ်ၼမ် ဝၼ်းတၼင်းၼူၺ်ႇ ဝၼ်းတိတ်ႉ ပိူၼ်ႈတေၵႂႃႇပုၵ်ႈၸေႃႇၵၼ်ၼေႃႈ။ ယဝ်ႉ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၼေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ပေႃးယူႇတၢင်းၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇလႆႈတီႈလဵဝ်ၼေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပိူၼ်ႈပဵၼ်ၸႃႇတိတၢင်းမႄႈႁွင်ႈသွၼ်ၶႃႈ လုၵ်ႈလၢင်းလုၵ်ႈလၢၼ်ပိူၼ်ႈ ၵႂႃႇပဵၼ် လႆႈပဵၼ်ပေႃႈလဵင်ႉမႄႈလဵင်ႉယူႇတၢင်းဢမေႇရိၵၢၼ်ႇပုၼ်ႉ ပီႈၼွင်ႉႁဝ်းၶႃႈ ပိူၼ်ႈၵေႃႈတေတႆႈပၼ်ပႃး ပေႃးၸိူင်ႉၼင်ႇၼၼ် တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉၼႂ်းဝဵင်း လႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလဵၵ်းဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပေႃးမိူင်းထႆးပွတ်းၵၢင်ၶႃႈဢေႃႈၼေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပႃႇလႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်ႇ မႄႈလဵင်ႉၼူၼ်ႉ ၶႂၢၵ်ႇဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဢၼ်ၼႆႉပိူၼ်ႈတိုၵ်ႉပဵၼ်ၸၢင်ႉထၢၵ်ႈ လႆႈမႃး 2 ပီပၢႆ ပီႈၼွင်ႉႁဝ်းၶႃႈ။ ၶႂ်ႈႁူႉၸိူင်းၶွင်ၼၢင်းယိင်းဢႃႈ ပေႃႈၸေးလေး ႁေႃးပၼ်ဢိတ်းၼိုင်ႈလူး လႆႈဢေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်း တေႁေႃးပၼ် ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပိူၼ်ႈၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း ယဝ်ႉၵေႃႈတီႈ ၵျွင်းဝတ်ႉၽြႃးသိင်ႇၶႃႈ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 23 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢေႃႈ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 10 မႂ်ႇ ၶိုၼ်ႈ 9 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ မွင်သမ်ႇမွင်လွင်ႈ တေၸႃႉႁဵတ်းႁႅၵ်ႈလႆႈ။ ၵူၺ်းၼႃႇဝႃႈ ဢဝ် မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၶႃႈ ဢမင်ႇၵလႃႇ မႃႇသႃႇ ပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ၽၢတ်ႇသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃႉ တေၸႃႉႁႅၵ်ႈ ထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ ၶႃမၼ်းမူၺ်ႉလင်ၵူၺ်ႈဢွႆႈ ဢမ်ႇလီတေၸႃႉၽုၵ်ႇသွမ်ႈတႅပ်းဢိတ်ႇၵိၼ် ငိူင်ႉဝႄႈၶႃၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ပီႈၼွင်ႉတၢင်းတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး လႄႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶဝ် ထွင်ႇၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႇၶႃႈ။ တႃႇၽုၵ်ႇသွမ်း မိူဝ်ႈၽုၵ်ႈ ဢဝ်ယွတ်ႈဢဝ်ဝႂ်လႆႈ မိူင်းတႆးလႄႈမိူင်းထႆးၼေႃႈ ပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုဝ်ႈ တူင်ႇယၢၼ်း ပဵၼ်ဝၼ်းလိတ်ႉတႃႇတိတ်ႉထိၶႃႈၼေႃႈ။ တီႈႁႆႈတီႈသူၼ်လႆႈၶႃႈ မိူဝ်ႈၽုၵ်ႈၶႃႈ ပဵၼ်ဝၼ်းၵုင်ႇယႂ်ႇ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၸႃႉၸိူဝ်းၼႆႉ တၢၼ်ႇတၢၼ်ႇယႃႇယႃႇ ႁဵတ်းလႆႈ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ တႃႇႁဝ်းတေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်လႆႈ မီးတၼင်းၼူၺ်ႇ ဝၼ်းတိတ်ႉတီႈ 24 တၼင်းလႃႇ ဝၼ်းၸၼ်တီႈ 25 ယဝ်ႉၵေႃႈ တီႈဢမ်ႇၶႂ်ႈလႆႈၵၢတ်ႇလႆႈၵျႃႇလႃးလႃးၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 29 လိူၼ် 10 မူၼ်း လၢဝ်ဝီႇတဵင်ႇ လၢဝ်ၵူႈႁႄႇ မႃးၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁဝ်းၶႃႈၸိူဝ်းၸႃႉ ယူႇၼႂ်းလေႃးၵၸၵ်ႉၵဝလႄႇ ၼင်ႇႁိုဝ်ႁဝ်းၶႃႈ တၢင်းတႄႇတၢင်းတီႈလႆႈယွၼ်းသူးတွင်းတိူင်ႇ တေႃႇလိူၼ်တေႃႇလၢဝ် တီႈယူႇၼိူဝ်ၵၢင်ႁၢဝ် ထွင်ႇပိူင်းပၼ်ႁဝ်း သူးတွင်းတိူင်ႇ မိူဝ်ႈလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ယဝ်ႉ တေလႆႈၼင်ႈသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ယႃႇပေလႆႈၵၢတ်ႇလႆႈၵျႃႇၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽၼ်းႁွမ်မႃး ပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်းၶၢဝ်ႇ ပေႃႈၸေးလေးဢဝ်ၶႅၼ်းတေႃႈၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇ ဝူၼ်ႉတူၺ်းယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶၢဝ်ႇပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႇမျွၵ်ႈပၼ် တၢင်းယူႇလီမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ ဢေႇတေၼ သတ်ႉသဝၸ်ႉၸေၼ သေႃးထိ မေႇ ႁေႃးတု သပ်ႉပတႃႇ သေႃးထိတေႇ ႁေႃးတု သပ်ႉပတႃႇ။ ၸယၼ်ႇတေႃး ပေႃးထိယႃႇ မူႇလေႇ သၸ်ႉ